မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပႃႇတီႇႁူဝ်သိူဝ် ၸတ်းႁဵတ်း ပၢင်သွၼ်ဢွင်ႇပႄႉ ပၢင်လိူၵ်ႈတင်ႈ တီႈပၢင်လူင်၊ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး ၸႄႈဝဵင်းသီႇပေႃႉ ၽဝ်ယႃႈမဝ်းၵမ်၊ ပွင်ၵႂၢမ်းဢၼ်မီးၸိုဝ်ႈဝႃႈ ႁိူဝ်းတႆး ပီႈၼွင်ႉထုင်ႉပူင်း ဢိၵ်ႇၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶႃႈဢေႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် ၸတ်းႁဵတ်းပၢင်ႁူပ်ႉထူပ်းၵူၼ်းမိူင်းလႄႈ ပၢင်သွၼ်တွၼ်ႈတႃႇဢွင်ႇပႄႉပၢင်လိူၵ်ႈတင်ႈ တီႈဝဵင်းပၢင်လူင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ လွင်ႈၼႆႉ ၶၢဝ်ႇယိင်းဢူးမူၺ် လႆႈလူင်းပိုၼ်ႉတီႈသေ တေမႃးႁၢႆးငၢၼ်းၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ ယွၼ်ႉပိူဝ်ႈပၢင်လူင်ၼႆႉ မၼ်းပဵၼ်ငဝ်ႈငႃႇဝဵင်းၵိုတ်းပိုၼ်း ဢၼ်ႁဝ်းၶႃႈလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်မႃး ဢၼ်ၸွမ်သိုၵ်းဢွင်ႇသၢၼ်းလႄႈ တင်းႁူဝ်ၼႃႈၸၢဝ်းၶိူဝ်းၶဝ် တူၵ်းလူင်းၵိမ်ၵႅၼ်ႇၵၼ်ဝႆႉဝႃႈ တေၵေႃႇသၢင်ႈမိူင်းႁူမ်ႈတုမ်ၸိုၼ်ႈၸၢင်ႇ ႁူမ်ႈၵၼ်ၵေႃႇသၢင်ႈႁေယဝ်ႉ ႁႂ်ႈပေႃးလႆႈၸၢမ်ႇပူၺ်ႈ ၽွၼ်းလီမိူၼ်ၸိူင်ႉသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ် ယဝ်ႉၵေႃႈ ၵူႈၸႄႈမိူင်း ႁႂ်ႈလႆႈမီးလွင်ႈၸတ်းသၢင်ႈႁၢင်ႈပွင် ၽဵင်ႇပဵင်းၵၼ် ႁႂ်ႈလႆႈမီးလွင်ႈငမ်းယဵၼ်သေ ယူႇသဝ်းၸွမ်းလူၺ်ႈၵၼ်ၵႂႃႇ ၼႆႉ မီးၵႂၢမ်းမၼ်ႈၵတိပၢင်လူင်မႃး။ ၵူၺ်းၵႃႈ ဝၢႆးသေလႆႈလွတ်ႈလႅဝ်းသဝ်းၶေႃယဝ်ႉ တေႃႇထိုင်ဝၼ်းမိူဝ်ႈလဵဝ် မိူင်းႁဝ်းပႆႇလႆႈလွင်ႈငမ်းယဵၼ်တႄႉတႄႉ ယဝ်ႉၵေႃႈ လွင်ႈၸတ်းသၢင်ႈႁၢင်ႈပွင် ၵူႈၸၢဝ်းၶိူဝ်း ဢၼ်ဝႃႈၼၼ်ႉၵေႃႈ ပႆႇႁၼ်ၵုမ်ႇထူၼ်ႈမႃး။ ၵွပ်ႈပိူဝ်ႈၸိူင်ႉၼႆလႄႈ ၼင်ႇႁိုဝ် လွင်ႈငမ်းယဵၼ် လွင်ႈထၢင်ႇႁၢင်ႈၸိူဝ်းၼႆႉ တေပေႃႇပဵၼ်မႃးတႄႉတႄႉ တေၽႅဝ်ၼႂ်းမိုဝ်းၸၢဝ်းၶိူဝ်း ၵူႈၸၢဝ်းၶိူဝ်း ၽဵင်ႇပဵင်းၵၼ်ၼၼ်ႉ ႁႂ်ႈလႆႈၶိုၼ်းၶုၵ်းၶူၼ်ႉဝူၼ်ႉထိုင် ၵတိၵႂၢမ်းမၼ်ႈပၢင်လူင် ၼေႃႇတႅၼ်းၽွင်း ၸိူဝ်းဢၼ်တေၵႂႃႇႁဵတ်းၵၢၼ်ၼႂ်းတႅၼ်းၽွင်းၼၼ်ႉၵေႃႈ ႁႂ်ႈၶဝ်ၸဝ်ႈ လႆႈပႆၸွမ်းသဵၼ်ႈတၢင်းပၢင်လူင်ၵႂႃႇလႄႈ ႁဝ်းၶႃႈယိူင်းဢၢၼ်းၼင်ႇၼၼ်သေ ၸင်ႇႁွင်ႉၵၼ်မႃးႁဵတ်းပၢင်ၵုမ်တီႈၼႆႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇ 2015 ၼႆႉၵေႃႈ တေမီးပၢင်ၵုမ်လူင် ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် SNLD လႆႈၸတ်းႁဵတ်းတီႈ ဝတ်ႉပဵတ်ႉတၵၢတ်ႈ ဝဵင်းပၢင်လူင်ၼႆၶႃႈဢေႃႈ။ တီႈပၢင်ၵုမ်လူင်ၼႆႉ ႁူဝ်ပဝ်ႈလူင် ၶုၼ်ထုၼ်းဢူး ၽူႈၼမ်းၼၢႆးၵူႈလွင်ႈလွင်ႈ ၸၢႆးငုတ်ႉ ၶူးပွင်သွၼ်လူင် လုင်းၸၢႆးၾႃႉ ဢိၵ်ႇၽူႈၶဝ်ႈၸုမ်းပႃႇတီႇႁူဝ်သိူဝ် ၸိုင်ႈတႆးပွတ်းပိုၼ်ႉ မႃးၶဝ်ႈႁူမ်ႈၼႆၶႃႈဢေႃႈ။ ၵူၼ်းၼုမ်ႇတႆးၵူႈဝဵင်းဝဵင်း မေႃသွၼ်ပႆႁဝ်းၶဝ် ၵူႈၵေႃႉၵူႈၵေႃႉ ၶူးပႃးမႄႈၼိူဝ်ပိူၼ်ႈၼုမ်ႇႁဝ်းၶဝ် ၶၢႆၵၢၼ်ၵေႃႈယဝ်ႉ ႁဵတ်းၵၢၼ်ပၢႆးမိူင်းလႄႈ သူပ်းပီႈလႆႈတိုၵ်းသူၼ်းၵေႃႈၵဵဝ်ႇယဝ်ႉ။ ပၼ်ႁႃမိူင်းႁဝ်းၼႆႉ ယူႇၼႂ်းၸႄႈ ပၢႆးမိူင်းၵေႃႈ ၼေႃႈ ပေႃးမၼ်းၵိုမ်းၼႆၵႂႃႇ ငမ်းယဵၼ်ၼႆႉၵေႃႈ တေဝႃႈၸိူင်ႉႁိုဝ် ၼေႃႈ ႁဝ်းၵေႃႈႁဵတ်းမႃးပၼ်ႁဝ်း ႁဝ်းတူၵ်းထွင်ႇဝႃႈၼႆ ၼေႃႈ ႁဝ်းၸင်ႇပွႆႇပၼ်ႁဝ်း တႃႇတေႁဵတ်းပၼ်ငမ်းယဵၼ်ၼႆၵေႃႈ ႁဝ်းႁဵတ်းပၼ်ယဝ်ႉ။ ဢၼ်ၼႆႉၵေႃႈ မၢႆပၢင်လူင်ၼႆႉၵေႃႈ ၽႂ်ၵေႃႈၸွင်ႇ ပဵၼ်မီးလူင်ဢၼ်ဝႆႉ ပဵၼ်ပိုၼ်းႁၢင်ႈၸႃႉလူင်ဢၼ်ဝႆႉ ပဵၼ်တႃႇတႆးႁဝ်းလူဝ်ႇမူၼ်ႉမႄးဝႆႉ ပဵၼ်ပုၼ်ႈၽွၼ်း လုၵ်ႈလၢၼ် ၸိူဝ်းသူၸိူဝ်းႁဝ်းၼႆႉ တင်းမူတ်း။ ဝၢႆးလင်ပၢင်ၵုမ် ပွတ်းတွၼ်ႈၼႆႉယဝ်ႉ ၽူႈၶဝ်ႈႁူမ်ႈ ၸူဝ်းၵၼ်ၵႂႃႇထၢႆႇၶႅပ်းႁၢင်ႈၵိုၵ်း သဝ်ႁိၼ်ၵိုၵ်းပိုၼ်း လွင်ႈၽွမ်ႉႁူမ်ႈဝဵင်းပၢင်လူင်ၶႃႈဢေႃႈ။ ၼိုင်ႈ သွင် သၢမ်။ ဝၼ်းထီႉ 9 လႄႈ 10 သမ်ႉ ၸတ်းႁဵတ်းပၢင်သွၼ် တႃႇဢွင်ႇပႄႉၵၢၼ်လိူၵ်ႈတင်ႈ။ ၸဝ်ႈၽူႈလူင်ႉလႅၼ်ႇၶဝ် သွၼ်ပၼ် လႆႈသူၼ်းတုမ် ပုၼ်ႈၽွၼ်း ၽူႈႁပ်ႉပုၼ်ႈၽွၼ်း ႁူင်းတွတ်ႈၶႅပ်းၵၢင်ၸႂ် လၢႆးႁဵတ်းသၢႆမၢႆငိုၼ်းတွင်း ၸႂ်ႉၸၢႆႇၽွင်းလူင်းသူၼ်းတုမ် ၵၢၼ်ဝႄႈလႄႈ လွင်ႈတိုဝ်းၵမ် ၽွင်းပၢင်လိူၵ်ႈတင်ႈ ၸဵမ်ၸိူဝ်းၼႆႉ။ ဝၼ်းထီႉ 11 ၵၢင်ၼႂ် ၼေႃႇၽူႈတႅၼ်းလႄႈ ၽူႈၶဝ်ႈပႃႇတီႇတင်းသဵင်ႈ ၵၢဝ်ႇၶေႃႈယၢၼ်ၸႂ် ၵၢဝ်ႇၶေႃႈမၼ်ႈၵႅၼ်ႇ ၵိၼ်ၼမ်ႉသႃႇသႃႇ။ ၼိုင်ႈၼႆႉ တေလႆႈတူၺ်းၵူၼ်းၶႃႈ၊ သွင်ၼႆႉ တေလႆႈတူၺ်းပႃႇတီႇ မၼ်းယၢမ်ႈႁဵတ်းဢီႈသင်မႃး မၼ်းႁဵတ်းသင်ယူႇဝႆႉ မၼ်းပဵၼ်ၵူၼ်းၸိူင်ႉၼင်ႇႁိုဝ်။ တူၺ်းပုၼ်ႈသုၼ်ႇတူဝ်လိူဝ်သေ ၵၢၼ်ၸိူဝ်ႉၸၢတ်ႈႁႃႉ၊ တူၺ်းၵၢၼ်ၸိူဝ်ႉၸၢတ်ႈလိူဝ်သေ ပုၼ်ႈသုၼ်ႇတူဝ်ႁႃႉ။ ၸိူဝ်းၼႆႉ ပေႃးထတ်းသၢင်လႆႈလီယဝ်ႉၵေႃႈ တူၺ်းၸွမ်းပိူင်ၵၢၼ်ၶွင်ပႃႇတီႇႁေယဝ်ႉ တေလႆႈလိူၵ်ႈဢဝ်ႁင်းၽႂ်ႁင်းမၼ်းယူႇၶႃႈ။ ၶၢဝ်းတၢင်းသူၼ်းတုမ်ၼႆႉ ဢွၼ်တၢင်းသုတ်း ႁဝ်းၶႃႈတေၵႂႃႇတၢင်းလၢင်းၶိူဝ်း ယဝ်ႉၵေႃႈ တေၵႂႃႇတၢင်းၵျွၵ်ႉမႄး ယဝ်ႉတေပူၼ်ႉၵႂႃႇတၢင်းမိူင်းၶၢင်။ ၵူၺ်းၵႃႈ ယူႇတီႈၸုမ်းပွင်ၵၢၼ်ငဝ်ႈငုၼ်းတႄႉ ၸႄႈဝဵင်းလႂ် ပွတ်းတွၼ်ႈလႂ် လူဝ်ႇဢဵၼ်ႁႅင်းၼႆၵေႃႈ ႁဝ်းၶႃႈ ဢၢင်ႈၵႂႃႇၽိူမ်ႉထႅမ် ၼႂ်းၶၢဝ်းတၢင်း 58 ဝၼ်းၼႆႉ တိုၼ်းတေႁၢင်ႈႁႅၼ်းတူဝ်ႈတၼ်းႁေ ဝဵင်းလႂ်ယွၼ်းမႃးၵေႃႈ တေၵႂႃႇဝႆႉၶႃႈ။ ပၢင်လိူၵ်ႈတင်ႈ ဢၼ်တေၸတ်းၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ တေမႃးၼႆႉ ပႃႇတီႇႁူဝ်သိူဝ် တေၶဝ်ႈၶႄႉတီႈၼင်ႈ 158 တီႈၼင်ႈ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး ဢိူင်ႇသီႇထွၵ်ႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢွၼ်ႁူဝ်ၸတ်းႁဵတ်း ပၢင်ၽဝ်ယႃႈမဝ်းၵမ်။ ပၢင်ၽဝ်ယႃႈမဝ်းၵမ် ပွၵ်ႈၵမ်းထီႉၼိုင်ႈၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ တီႈဝတ်ႉလူင်ၸေႈၶၼ် တၢင်တူဝ်ၽူႈၵွၼ်းတပ်ႉၸုမ်းမၢႆ 3 တပ်ႉသိုၵ်းၵူၼ်းမိူင်းၸိုင်ႈတႆးမိူင်းၶိူဝ်း ၸဝ်ႈသိုၵ်းလူင်ၸၢႆးဢွၼ်ႇ ဢိၵ်ႇၽူႈယႂ်ႇၵူၼ်းလူင် ၶိုၼ်ႈႁွတ်ႈပၼ်ႁႅင်း မွၵ်ႇလၢတ်ႈၶေႃႈၵႂၢမ်း တႃႇသိုပ်ႇႁဵတ်းသၢင်ႈၵႂႃႇ။ ၸဝ်ႈသိုၵ်းလူင်ၸၢႆးဢွၼ်ႇ လၢတ်ႈဝႃႈ ပဵၼ်ႁိုဝ်ၵေႃႈယဝ်ႉ ၵၢၼ်ဢၼ်ၼႆႉ တိုၼ်းထုၵ်ႇလီသိုပ်ႇႁဵတ်းၵႂႃႇတိၵ်းတိၵ်းယူႇ။ သင်ဝႃႈ လူဝ်ႇတၢင်းၸွႆႈထႅမ် ၸိူင်ႉႁိုဝ်ၼႆၵေႃႈ ၾၢႆႇတပ်ႉၸုမ်း ၸူမ်းသိူဝ်းတႃႇၸွႆႈထႅမ် ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ယူႇ။ ၾၢႆႇတပ်ႉၸုမ်းၵေႃႈ တိုၼ်းတေသိုပ်ႇၽဵဝ်ႈမူၺ်ႉယႃႈယူႇ။ ယႃႈမဝ်းၵမ် ဢၼ်ၽဝ်ပွၵ်ႈၼႆႉ ပဵၼ်ဢၼ်တီႉၺွပ်းလႆႈတီႈၵူၼ်းၵႃႉ 70 ပၢႆ ၵႃႈၶၼ်ငိုၼ်း 200 သႅၼ်ပၢႆ ဝႃႈၼႆ။ လုင်းၸၢင်းၵႃႇလိင်ႇ ၽူႈၵွၼ်းဢိူင်ႇသီႇထွၵ်ႈ လၢတ်ႈဝႃႈ ၵူၼ်းမိူင်းတႄႉ ဝူၼ်ႉတႃႇလုၵ်ႈလၢၼ်သေ ႁႂ်ႈလႆႈယွၼ်းႁူမ်ႈမိုဝ်းၵၼ်တင်း တပ်ႉသိုၵ်းၵူၼ်းမိူင်း တပ်ႉသိုၵ်းတင်းသဵင်ႈသေ ၽဵဝ်ႈမူၺ်ႉယႃႈမဝ်းၵမ် ၵႂႃႇမိူဝ်းၼႃႈထႅင်ႈ တေႃႇၸူဝ်ႈလုၵ်ႈပၢၼ်လၢၼ်။ ၸၢႆးသိူဝ်ငူဝ်ႉ ၽူႈတၢင်တူဝ်ၵူၼ်းၼုမ်ႇ လၢတ်ႈဝႃႈ ၵူၼ်းၼုမ်ႇတႄႉ ဢဝ်ႁႅင်းၸႂ်ႁဵတ်းလၵ်းႁူႉသေ တိုၼ်းတေသိုပ်ႇယၢင်ႈႁဵတ်းသၢင်ႈၵႂႃႇ တႃႇလုၵ်ႈလၢၼ်မိူဝ်းၼႃႈ ၵၢင်းယၼ်ယႃႈမဝ်းၵမ်ၼၼ်ႉယူႇ။ သင်ၶၸဝ်ႈ ၽူႈယႂ်ႇၵူၼ်းလူင် ၵေႃႁူမ်ႈသၢင်ႈၵူၼ်းၼုမ်ႇတႆးလႄႈ သိုၵ်းၵူၼ်းမိူင်းပိုၼ်ႉတီႈ ႁူမ်ႈမိုဝ်းၵၼ်သေ တီႉၺွပ်းပၼ်ၾၢင်ႉ ၵူၼ်းသိုဝ်ႉၵူၼ်းၶၢႆလႄႈ ၵူၼ်းၵိၼ်ယႃႈမဝ်းၵမ် ၼႂ်းပိုၼ်ႉတီႈမႃး ၸဵမ်မိူဝ်ႈ 2014။ ၸွမ်ၸိုင်ႈ ဢူးတဵင်းသဵင်ႇလႄႈ ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁူပ်ႉထူပ်းဢုပ်ႇဢူဝ်း လွင်ႈလူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်း မိူဝ်ႈဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ တီႈၼေႇပျီႇတေႃႇ။ တႃႇလူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်းၼႆႉ ၾၢႆႇလူင်ပွင်ၸိုင်ႈ ႁပ်ႉၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 15 ၸုမ်း၊ ၾၢႆႇၸၢဝ်းၶိူဝ်းတႄႉ ႁပ်ႉဝႆႉ 21 ၸုမ်း။ ၸုမ်းၸၢဝ်းၶိူဝ်း ဢၼ်ဢမ်ႇပႃးၼႂ်း 15 ၸုမ်းတႄႉ ပဵၼ်တပ်ႉသိုၵ်းရၶႅင်ႇ AA၊ တပ်ႉသိုၵ်းတဢၢင်း TNLA၊ ၸုမ်းၵူဝ်းၵၢင်ႉ MNDAA၊ ၸုမ်းဝႃႉ WNO၊ ၸုမ်းလႃးႁူႇ NDU လႄႈ ၸုမ်းရၶႅင်ႇ ANC ၸိူဝ်းၼႆႉ။ ၽူႈၶၢၼ်ပၢၵ်ႇ ၸုမ်းယိပ်းၵွင်ႈၵၢင်ႇ သႅၼ်းၽူးၼမ်း လၢတ်ႈဝႃႈ တေဢုပ်ႇဢူဝ်းၵၼ်ထႅင်ႈ တင်းတပ်ႉသိုၵ်းရၶႅင်ႇ AA၊ ၸုမ်းတဢၢင်း TNLA လႄႈ ၸုမ်းၵူဝ်းၵၢင်ႉ MNDAA ႁင်းၶေႃ တႃႇတေႁႂ်ႈၶဝ်ႈပႃးလႆႈၼႂ်းဢုပ်ႇဢူဝ်းၵၢၼ်မိူင်း။ ၸုမ်းၵူဝ်းၵၢင်ႉတႄႉ ၸွမ်ၸိုင်ႈ တေႁူပ်ႉထူပ်းဢုပ်ႇဢူဝ်းၵမ်းသိုဝ်ႈ တေၸုင်ၸၼ်ၵႂႃႇတင်းသဵင်ႈ တႃႇႁႂ်ႈၶဝ်ႈပႃးၼႂ်းၵၢၼ်ဢုပ်ႇဢူဝ်းၵၢၼ်မိူင်း။ ၾၢႆႇၼိုင်ႈ ဢုပ်ႇဢူဝ်းတႃႇၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းသေတႃႉ ၼႂ်းၸိုင်ႈတႆးၼႆႉ ပၢင်တိုၵ်းသိုၵ်းသိူဝ် တိုၵ်ႉပဵၼ်ယူႇဢမ်ႇထၢတ်ႇ။ လက်မှတ်ထိုးပြီးလို့ရင်လည်း တိုက်ပွဲမဖြစ်ဘူးလို့တော့ ဘယ်သူမှတော့ တႃႇၵႄႈလိတ်ႈပၼ်ႁႃပၢင်တိုၵ်းၼႆႉ တေလႆႈဢုပ်ႇဢူဝ်းၵၢၼ်မိူင်း။ လူင်းလၢႆးမိုဝ်းၵိုတ်းတိုၵ်းယဝ်ႉ တေဢမ်ႇမီးပၢင်တိုၵ်း ဢၼ်ဝႃႈၼၼ်ႉ ၽႂ်ၵေႃႈဢမ်ႇလၢတ်ႈလႆႈ။ ပေႃးလူင်းလၢႆးမိုဝ်းယဝ်ႉ တႃႇပၢင်တိုၵ်းတေလူတ်းယွမ်းၵႂႃႇၼၼ်ႉ ဢွၼ်ၵၼ်ႁဵတ်းသၢင်ႈ တွၼ်ႈၼိုင်ႈယဝ်ႉတွၼ်ႈၼိုင်ႈလႄႈ ဝၢႆးလိုၼ်းမႃး ပၢင်တိုၵ်းၵေႃႈဢမ်ႇမီးယဝ်ႉ။ တစ်ဖက် လျှော့ချနိုင်ဖို့လို့ ကျွန်တော်တို့ မျှော်လင့်ပါတယ်။ မိူဝ်ႈဝၼ်းထီႉ 7 ပူၼ်ႉမႃးၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS/SSA လႄႈ တပ်ႉသိုၵ်းလူင်ပွင်ၸိုင်ႈ ယင်းလႆႈပိုတ်းယိုဝ်းၵၼ် ၼႂ်းၸႄႈဝဵင်းမိူင်းပွၼ် လူးၵွၼ်ႇ။ ၼႂ်းၸိုင်ႈတႆးၼႆႉ ထုင်ႉဢၼ်ယူႇၼႂ်းၼမ်ႉ 6 လိူၼ် ယူႇၼိူဝ်လိၼ် 6 လိူၼ် ဢၼ်ဝႃႈၼၼ်ႉ မီးတီႈလဵဝ်ၵူၺ်း။ ၼႆႉၵေႃႈပဵၼ်တီႈထုင်ႉပူင်း ဢၼ်မီးၼႂ်းၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း။ တႃႇႁႃၵိၼ်လဵင်ႉတွင်ႉၼႂ်းၼမ်ႉ 6 လိူၼ်ၼၼ်ႉ ပီႈၼွင်ႉထုင်ႉပူင်းၶဝ် လႆႈၸၢႆႇယႂ်ႇႁိူဝ်းသေၵႂႃႇမႃး။ ႁိူဝ်းၼႆႉ လမ်ႇလွင်ႈတႃႇပီႈၼွင်ႉထုင်ႉပူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈလူင်းပိုၼ်ႉတီႈသေ တေမႃးႁၢႆးငၢၼ်းၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ ဢေႃႈၶႃႈ ႁိူဝ်းၼႆႉမီးၵူႈႁိူၼ်းၶႃႈ။ ဢေႃႈ မီးၵူႈႁိူၼ်းၶႃႈ။ ဢေႃႈၶႃႈ ႁိူဝ်းၼႆႉၶႃႈ လုမ်းမၼ်းလမ်ႇလွင်ႈတႃႇၵူၼ်းၵႆႉထုင်ႉပူင်းၼႆႉ ၸိူင်ႉႁိုဝ်ၶႃႈ။ လမ်ႇလွင်ႈၸိူင်ႉႁိုဝ်ၼႆ ၵေႃႈမိူဝ်ႈမႃး ပေႃးၼမ်ႉၶိုၼ်ႈမႃးၼႆ ပေႃးဢမ်ႇမီးႁိူဝ်းၵေႃႈ မၼ်းတိုၼ်းလႆႈဢေႃႈၼႃႇ။ ၼႆႉ ၵမ်းၼႆႉ လူဝ်ႇတၢင်ႇလူဝ်ႇသင် ႁဝ်းဝႃႈ ၵႂႃႇဢဝ်မႃးၶဝ်ႈၼႂ်းၼႃးႁေ မႃးတီႈႁိူၼ်းႁေ မၼ်းၵႂႃႇတီႈၵျွင်းဝတ်ႉမုၼ်ၸဝ်ႈႁေ မၼ်းၵႂႃႇၵူႈလွင်ႈလွင်ႈၶႃႈ ၵႂႃႇသွၼ်ၵျွင်းသွၼ်လိၵ်ႈၵေႃႈ ၸႂ်ႉႁိူဝ်းၼႆႉလၢႆလၢႆ ပေႃးၶၢဝ်းၼမ်ႉၼႆႉၵၼ်ၼႃႇ။ လုင်းတေႇၸႃႉ လၢတ်ႈၼႄႁဝ်းၶႃႈ လႆႈႁဵတ်းႁိူဝ်း ဝႃႈမီးၶၵ်ႉတွၼ်ႈၸိူင်ႉႁိုဝ်လၢႆလၢႆ ၸိူဝ်းၼၼ်ႉ။ ဢၼ်ၼႆႉၶႃႈၼႃႇၼေႃႈ ႁဵတ်းဝႆႉၶဵင်ႇၶုင်လီလီငၢမ်းငၢမ်းၼႆႉ ၸင်ႇမႃးၸၢပ်ႈ။ ပေႃးၸၢပ်ႈယဝ်ႉၵမ်းၼႆႉ တူဝ်လႄႈတူၺ်းသၢႆငၢႆၵေႃႈ မၼ်းတေႁႄႉၽၢႆႇၼႂ်း တေႁႄႉၽၢႆႇၼႂ်းၼႆ ၼင်ႇႁိုဝ်တေဢမ်ႇႁႄႉၼၼ်ႉ ႁဝ်းတေဢဝ် ၶဝ်ဝႃႈ ပတႃးၶဵင်ႇ ႁဵတ်းၼႆၶႃႈၼႃႇ။ ၵမ်းၼႆႉသမ်ႉ တေလႆႈဢဝ်မႆႉသၵ်းလၢႆလၢႆ ပေႃးဢမ်ႇၸႂ်ႈမႆႉသၵ်းၵေႃႈ မၼ်းတိုၼ်းဢမ်ႇလႆႈၶႃႈ။ မႆႉတၢင်ႇမဵဝ်းၵေႃႈ ဢမ်ႇပဵၼ်လႆႈ၊ မႆႉသေႃႉၵေႃႈ မၼ်းမီးၵႄႈၼႆႉ မီးမႆႉသၵ်း ၶႂ်ႈလိူင်ႇမႃးဢိတ်းၼႆႉ ၼႆၶႃႈၼႆႉ။ လၢႆးႁဵတ်းႁိူဝ်းၼႆႉၶႃႈ လူဝ်ႇလႆႈလူဝ်ႇၶိူင်ႈမိုဝ်းသင်လၢႆလၢႆၶႃႈ။ လၢႆးႁဵတ်းႁိူဝ်းၼႆႉ လူဝ်ႇလဵၵ်းလိူဝ်ႈႁေ ၽႃႉၵေႃႈလူဝ်ႇ ၶႂ်ႈၸုင်ဝႆႉဝႃႈ ဢၼ်တႃႇတေၽွၵ်ႈႁူးသႄႈၼႆႉ ၶဝ်ႁွင်ႉဝႃႈ တုၼ်ႇၼၼ်ႉၵၼ်ၼႃႇ။ တၢင်းၼၼ်ႉၵေႃႈ လႆႈၸႂ်ႉပႃး လူဝ်ႇတႅတ်ႈလူဝ်ႇထၢၵ်ႇၵၼ်ၵႂႃႇ တင်းတႃႇလဵၵ်းလိူဝ်ႈ ၶဝ်ႁွင်ႉလဵၵ်းလိူဝ်ႈၵၼ်ၼႃႇ။ ၸိူင်ႉၼၼ်ၵႃႈ။ ပေႃးဝႃႈႁိူဝ်းၼႆႉၶႃႈ လူဝ်ႇပိူဝ်ႈဢဝ်သိုဝ်ႉဢဝ်ဢၼ်ယၢဝ်းၼႆႉ မွၵ်ႈၵႃႈႁိုဝ်ၶႃႈ။ ပေႃးသိုဝ်ႉဢၼ်ယၢဝ်း ပိူဝ်ႈမွၵ်ႈ မၼ်းမီးသွၵ်ႇၶႃႈ 14 သွၵ်ႇၼႆႉ ပဵၼ်ႁိူဝ်းပုင်ႇၼႆႉၼႆႉ မွၵ်ႈ 500,000 600,000 လႆႈပၼ်ဢေႃႈ။ ဢၼ်ၶိုၼ်ႈဢၼ်လူင်းၶႃႈၼႆႉ ၶၼ်တႄႉ 500,000 600,000 ဢႃႈ။ ၶႃႈ ဢၼ်ႁိူဝ်းၼႆႉၶႃႈ လူဝ်ႇဢဝ်ဢီႈသင်တႃးဝႆႉၶႃႈ။ ဢၼ်ၼႆႉတႄႉ လႆႈဢဝ်ႁၵ်ႉတႃးဝႆႉဢႃႈ ဢၼ်လမ်ၵုင်းၵုမ်းၼႆႉၶႃႈၼႃႇ။ ပဵၼ်ႁၵ်ႉလၢႆၶႃႈ ဢဝ်သင်တႃးၵေႃႈ မၼ်းဢမ်ႇလႆႈ ၼင်ႇႁိုဝ်တေၶၢမ်ႇၼမ်ႉ။ လုင်းတေႇၸႃႉ လၢတ်ႈၼႄႁဝ်းၶႃႈဝႃႈ ႁိူဝ်းဢၼ်ၽၢႆးဢဝ်ၼႆႉ ပီႈၼွင်ႉၼႂ်းပူင်းၶဝ် လႆႈၸႂ်ယႂ်ႇ တႃႇႁႃၵိၼ်လဵင်ႉတွင်ႉ တႃႇၼႂ်းႁႆႈၼႂ်းၼႃးၵမ်ႈၼမ်။ ႁိူဝ်းလူင်ဢၼ်ၸႂ်ႉၶိူင်ႈၸၢၵ်ႈတႄႉ ၸႂ်ႉတႃႇၵႂႃႇတႃႇပႆတၢင်း တၢင်ႇၶူဝ်းၶွင်ၸိူဝ်းၼႆႉ ယွၼ်ႉႁိူဝ်းတေၵႂၢင်ႈလႄႈ ၵူၼ်းတေၶီႇလၢႆၼမ်ၼႆၶႃႈဢေႃႈ။ ဢေႃႈ တေႃႈလဵဝ်တႄႉ မၼ်းပဵၼ်ၵေႃႈ ဢဝ်ႁိူဝ်း ဢဝ်လဵၵ်းၸပ်းဢဝ် ဢဝ်လဵၵ်းၸပ်းဢဝ် ၵမ်းၼႆႉတႄႉ မၼ်းလူဝ်ႇႁၵ်ႉၶႃႈ ၼမ်ႉယႃႈဢေႃႈ။ ႁမ်ႉၵႂႃႇႁၢင်ႈၵၼ်ၶႃႈ ၵႃႈၶၼ်ၶႃႈ လူဝ်ႇမိူၼ်ၸိူင်ႉႁိုဝ်ၶႃႈ။ ၶၼ်တႄႉ မႆႉၵၢဝ်ႇ ဢၼ်ပေႃးလဵၵ်းတႄႉ မၼ်းဝႃႈ မၼ်းပေႃးၵႃႈ မွၵ်ႈၵေႃႈ ၶၼ်တႄႉ တေတူၵ်းမွၵ်ႈ 15 ၸိူင်ႉၼႆၵေႃႈ ၶၼ်ၼႃႇ။ ပေႃးဝႃႈၸႂ်ႉၶိူင်ႈၸၢၵ်ႈၼၼ်ႉၶႃႈ လူဝ်ႇၵႃႈၶၼ်တေမွၵ်ႈၵႃႈႁိုဝ်ၶႃႈ။ ၸႂ်ႉၶိူင်ႈၸၢၵ်ႈၼႆႉ ပေႃးႁိူဝ်းလၢႆလၢႆၼႆႉ ပေႃးၵႃႈႁိုဝ်ၶႃႈ မွၵ်ႈ 10 သႅၼ်ၼႃႇ။ ဢၼ်ၸၢၵ်ႈၼၼ်ႉၶႃႈလူး။ ၸၢၵ်ႈၼၼ်ႉလႆႈပၼ်ယူႇ 4 သႅၼ်လဵဝ်ၵေႃႈမီးၶႃႈ။ မၼ်းၸႂ်ႈပိူင်တၢႆၵၼ်ၼႃႇ ၵမ်းၶိုၼ်ႈၵမ်းလူင်းၵၼ်ၼႃႇၼေႃႈ။ ႁၵ်ႉၼႆႉၶႃႈလူး ၸွင်ႇႁႃယၢပ်ႇၶႃႈ။ ႁၵ်ႉၼႆႉတႄႉ ယၢပ်ႇၶႃႈ။ ၵူၺ်းၵႃႈ မၼ်းၸိုဝ်ႈၼႆႉ မၼ်းမီးသႅၼ်းမၼ်းၶႃႈ သႅၼ်းၼိုင်ႈ သႅၼ်းသွင် ႁဵတ်းၼႆ။ ၵမ်းၼႆႉ ပေႃးဢမ်ႇၵႂႃႇၺႃးဢၼ်လီၵေႃႈ မၼ်းႁမ်ႉ ႁိူဝ်းႁဝ်းၵေႃႈ ဢမ်ႇပေႃးၶၢမ်ႇ။ မၼ်းမီးႁူးလၢႆမဵဝ်းၶႃႈၼႆႉ ၼမ်ႇပၢတ်ႈၼိုင်ႈ ၼမ်ႇပၢတ်ႈသွင် ႁဵတ်းၵၼ်ၼႃႇ ႁၵ်ႉႁႂ်ႈမၼ်းမႃးတီႈၼၼ်ႈၶႃႈ ၵႂႃႇသိုဝ်ႉတီႈၵူၼ်းပွႆးၸႃးၶဝ်ၶၢႆၼႃႇ။ ႁမ်ႉၵႃႈၶၼ် ႁမ်ႉၵႃႈႁိုဝ်ၶႃႈ တႃႇတေသိုဝ်ႉႁၵ်ႉၼၼ်ႉၶႃႈ။ ႁၵ်ႉၼႆႉ ၼိုင်ႈပုင်းၼႆႉ တေမီး 10 ၸွႆႉ လႆႈပၼ်ဢွၵ်ႇမွၵ်ႈ 230,000 ၼႆႉၶႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။